မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ၼႂ်းဝၼ်းထီႉ 5 လိူၼ်ထူၼ်ႈ 6 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇ ၼႂ်းမိူင်းတႆး မိူင်းႁူမ်ႈတုမ်မၢၼ်ႈသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵူၼ်းမိူင်းထႆး ဢွၼ်ၵၼ်တူၵ်းၸႂ် လုၵ်ႈႁဵၼ်းၸၼ်ႉ 6 မေႃလုတ်ႇယႃႈမႃႉယဝ်ႉ။ ႁူဝ်ၶေႃႈၶၢဝ်ႇထီႉသွင် တူၼ်ႈတီး တေႁူမ်ၸူမ်းႁပ်ႉတွၼ်ႈ ဢွၼ်ႇယိင်းတၢင်တူဝ်မိူင်းတႆး လႆႈႁပ်ႉသူးထီႉၼိုင်ႈ ၼႂ်းပၢင်ၶေႉၶဵင်ႇပိုၼ်ႉႁူႉပၢႆးပုတ်ႉထ ၼင်ႇၶိုၵ်ႉတွၼ်း ဝႃႈၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ ၵူၼ်းမိူင်းထႆး ဢွၼ်ၵၼ်တူၵ်းၸႂ် လုၵ်ႈႁဵၼ်းၸၼ်ႉ 6 မေႃလုတ်ႇယႃႈမႃႉယဝ်ႉ ၼႆၸွမ်းၵၼ်ၶႃႈ။ သိုဝ်ႇၶၢဝ်ႇထႆး လၢႆလၢႆသိုဝ်ႇ တႅမ်ႈၶၢဝ်ႇဢွၵ်ႇမႃး လွင်ႈလႆႈၸႅတ်ႈႁူပ်ႉႁၼ် လုၵ်ႈႁဵၼ်းထႆး ၸႂ်ႉတိုဝ်းယႃႈမဝ်းၵမ် ၸဵမ်လိၵ်ႈ မိူဝ်ႈၼႂ်းဝၼ်းထီႉ 3 လိူၼ်ထူၼ်ႈ 6 ပီ 2026 ၼႆႉ ပဵၼ်ၽွင်းၸႄႈဝဵင်းသူႇရိၼ်ႇ ႁူမ်ႈတင်းပလိၵ်ႈႁၢၼ် ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် လႆႈၶဝ်ႈၸႅတ်ႈထတ်းလုၵ်ႈႁဵၼ်း ဢၼ်လီထၢင်ႇထိူမ် လုၵ်ႈႁဵၼ်းၸိူဝ်းဢၼ်ၵႆႉလၵ်ႉပၢႆႈႁူင်းႁဵၼ်း ဢမ်ႇမႃးၶိုၼ်ႈႁူင်းႁဵၼ်း ၽဵၼ်ႈၸိူဝ်းၼႆႉ လီထၢင်ႇထိူမ်လႄႈ ၸင်ႇလႆႈၸႅတ်ႈထတ်းတူၺ်း ၽၢႆႇဢွၼ်ႇၶဝ် ဝႃႈၼႆ။ ႁူမ်ႈသဵင်ႈထတ်းတူၺ်းယူႇ လုၵ်ႈႁဵၼ်းမွၵ်ႈ 100 ၵေႃႉ ဢၼ်မီးၼႂ်းႁူင်းႁဵၼ်းပိုၼ်ႉတီႈ ၸႄႈဝဵင်းသူႇရိၼ်ႇ။ ၼႂ်းၼၼ်ႉ ထူပ်းႁၼ်လုၵ်ႈႁဵၼ်း ဢၼ်မီးထၢတ်ႈယႃႈမဝ်းၵမ် ၼႂ်းတူဝ်ၶဝ် 30 ၵေႃႉ။ လုၵ်ႈႁဵၼ်းတႄႇဢဝ်ၸၼ်ႉ 6 တေႃႇထိုင်ၸၼ်ႉ 12 ၸိူဝ်းမီးဢႃႇယု 12 ပီ တေႃႇထိုင် 18 ပီ ပႃးတင်းၸၢႆးတင်းယိင်း။ ၼႂ်း 30 ၵေႃႉ ဢၼ်ထူပ်းႁၼ်ထၢတ်ႈယႃႈမဝ်းၵမ်ၼၼ်ႉ ၶိုင်ႈၼိုင်ႈပဵၼ်လုၵ်ႈႁဵၼ်းယိင်း ထႅင်ႈၶိုင်ႈၼိုင်ႈသမ်ႉ ပဵၼ်လုၵ်ႈႁဵၼ်းၸၢႆး။ လုၵ်ႈႁဵၼ်းၵမ်ႈၽွင်ႈ ယွမ်းႁပ်ႉဝႃႈ မေႃသူႇယႃႈမႃႉ ၸဵမ်မိူဝ်ႈၸၼ်ႉ 6 ၼႆၶႃႈ။ လွင်ႈၼႆႉ ပဵၼ်ၶၢဝ်ႇလိုဝ်းလင် ၼႂ်းမိူင်းထႆးသေ ပေႃႈမႄႈၵူၼ်းမိူင်း ၼႂ်းမိူင်းထႆး ဢွၼ်ၵၼ်တူၵ်းဢူၵ်းတူၵ်းၸႂ်တူဝ်ႈမိူင်း။ ပၼ်ႁႃယႃႈမဝ်းၵမ် ၼႂ်းၸူဝ်ႈပၢၼ်လုၵ်ႈဢွၼ်ႇၼႆႉ ပဵၼ်ၽေးလူင် တႃႇၸိူဝ်ႉၶိူဝ်းၼႆသေ ယၢမ်းလဵဝ် ၽူႈမီးပုၼ်ႈၽွၼ်းၶဝ် ၶတ်းၸႂ်ႁႃတၢင်းၵႄႈလိတ်ႈမၼ်းဝႆႉယူႇ ဝႃႈၼႆၶႃႈဢေႃႈ။ တေလႆႈဝႃႈ ပဵၼ်လွင်ႈဢၼ်လီတူၵ်းၸႂ်တႄႉၶႃႈ။ မိူင်းၶိုၼ်ႈယႂ်ႇၼင်ႇမိူင်းထႆး ယဝ်ႉၵေႃႈ တီႉၺွပ်းလႆႈယႃႈမႃႉယူႇ ၵူႈဝၼ်းၵူႈဝူင်ႈၵေႃႈ လုၵ်ႈဢွၼ်ႇ 12 တေႃႇထိုင် 18 ပေႃးတင်းႁႃသိုဝ်ႉၵိၼ်ယႃႈလႆႈယဝ်ႉၼႆၶႃႈ။ သိုပ်ႇသေၼႆႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ တူၼ်ႈတီး တေႁူမ်ၸူမ်းႁပ်ႉတွၼ်ႈ ဢွၼ်ႇယိင်းတၢင်တူဝ်မိူင်းတႆး လႆႈႁပ်ႉသူးထီႉၼိုင်ႈ ၼႂ်းပၢင်ၶေႉၶဵင်ႇပိုၼ်ႉႁူႉပၢႆးပုတ်ႉထ ၼင်ႇၶိုၵ်ႉတွၼ်း ၼႆၸွမ်းၵၼ်ၶႃႈ။ တီႈပၢင်ပွႆးၶေႉၶဵင်ႇပိုၼ်ႉႁူႉပၢႆးႁၼ် ၵဵဝ်ႇလူၺ်ႈလွင်ႈပုတ်ႉထသႃႇသၼႃႇ တူဝ်ႈမိူင်းပတ်းပိုၼ်ႉ ဢၼ်ႁဵတ်းသၢင်ႈၵႂႃႇ တီႈဝဵင်းလူင်တႃႈၵုင်ႈ မိူဝ်ႈပၢႆလိူၼ်ပူၼ်ႉမႃးၼႆႉ ဢွၼ်ႇယိင်းၸိုဝ်ႈႁွင်ႉ ဢိင်းၶျိတ်ႉတူႇ ဢၼ်တၢင်တူဝ်မိူင်းတႆးသေ ၶဝ်ႈၶေႉၶဵင်ႇၼၼ်ႉ လႆႈႁပ်ႉသူးထီႉၼိုင်ႈလႄႈ ယူႇတီႈၽူႈမီးပုၼ်ႈၽွၼ်းမိူင်းတႆး ပေႃႈမႄႈၵူၼ်းမိူင်း ၵူႈၸၢဝ်းၶိူဝ်းၶဝ် တေဢွၼ်ၵၼ်ႁဵတ်းပၢင်ႁူမ်ၸူမ်းႁပ်ႉတွၼ်ႈမၼ်းၼၢင်း ဢိၵ်ႇတင်းၽူႈလႆႈသူးလၢဝ်ၸွင်ႈ တႃႇသေ 13 ၵေႃႉၼႆယဝ်ႉ။ ပၢင်ႁပ်ႉတွၼ်ႈ တေပဵၼ်ၼႂ်းဝၼ်းထီႉ 6 6 လိူၼ် 2026 ဝၼ်းသဝ်တေမႃးၼႆႉ တေဢဝ်ယၢမ်းၵၢင်ၼႂ် 9 မူင်း လုၵ်ႉဢဝ်တီႈ ဝဵင်းၵၢတ်ႇလေႃႉ ထိုင်ဝဵင်းဢုမ်ပဝ်း ဢွင်ႇပၢၼ်း ဝဵင်းႁၢႆးဝူဝ်း ဝဵင်းဢေးသႃႇယႃႇ ဝဵင်းတူၼ်ႈတီး တေႃႇပေႃးထိုင် ႁွင်ႈပၢင်ၵုမ်လူင် ငဝ်ႈၸိုင်ႈဝဵင်းတူၼ်ႈတီး။ ယၢမ်းႁူဝ်ၶမ်ႈ 3 မူင်းၼၼ်ႉ ပီႈၼွင်ႉၵူၼ်းမိူင်းလႄႈ လုၵ်ႈႁဵၼ်းထမ်ႇမၶဝ် တေယူႇၸွမ်းၽင်ႇတၢင်း ၶဝ်ႈႁူမ်ႈႁပ်ႉတွၼ်ႈ ဢဝ်ၵုင်ႇမုၼ် ၼင်ႇၶိုၵ်ႉတွၼ်းၼႆယဝ်ႉ။ မၼ်းၼၢင်းၼၼ်ႉ ပဵၼ်ၽူႈၵတ်ႉၶႅၼ်ႇ လႆႈႁပ်ႉသူးထီႉၼိုင်ႈ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉသေ ဢဝ်ၸိုဝ်ႈသဵင်လီ ပၼ်တႃႇမိူင်းတႆးသေပၢႆဢမ်ႇၵႃး ၽူႈတွပ်ႇဢွင်ႇပေႉ လႄႈ ၸၼ်ႉလၢဝ်ၸွင်ႈၵေႃႈ မီးပဵၼ် 43 ၵေႃႉလႄႈ လီဢဝ်ၵုင်ႇမုၼ်တႄႉတႄႉ။ ၸုမ်းလိၵ်ႈလၢႆး ၾိင်ႈငႄႈ ၵူႈၸၢဝ်းၶိူဝ်း မိူၼ်ၼင်ႇ ၸုမ်းတႆး ပဢူဝ်း ထၼု ၼွင် တွင် လိူဝ် ၸဵမ်ၸိူဝ်းၼႆႉလႄႈသင် ပေႃႈမႄႈပီႈၼွင်ႉၵူၼ်းမိူင်းလႄႈသင် ဢွၼ်ၵၼ်တူင်ႉတိုၼ်ႇ တႃႇတေပႂ်ႉႁပ်ႉတွၼ်ႈ။ ယူႇတီႈၶွမ်ႇမတီႇၶိုင်ပွင် ပၢင်ႁူမ်ၸူမ်းယုၵ်ႉယွင်ႈၼႆႉၵေႃႈ ၽိတ်ႈမွၵ်ႇႁႂ်ႈ ၸုမ်းလူင်ပွင်ၸိုင်ႈမိူင်းတႆးလႄႈ ထႃႇၼသၢႆၺႃႇၵူႈၽၢႆႇၽၢႆႇ ၸုမ်းတူင်ႇဝူင်းၵူၼ်းလႄႈ ပေႃႈမႄႈၵူၼ်းမိူင်းတင်းလၢႆ ႁႂ်ႈဢွၼ်ၵၼ်ယွင်ႈယေႃးၵူၼ်းၼုမ်ႇ ၸိူဝ်းဢၼ်ဢွင်ႇမၢင်ႇ မီးၵုင်ႇမုၼ်တႃႇသႃႇသၼႃႇမႃးၼၼ်ႉၼႆယဝ်ႉ။ ဢွၼ်ႇယိင်းဢၼ်လႆႈသူးထီႉၼိုင်ႈ ဢိင်းၶျိတ်ႉတူႇၼၼ်ႉ ဢႃႇယုလႆႈ 14 ပီ ပဵၼ်လုၵ်ႈယိင်း ဢူးၵျေႃႇလိၼ်းၼႅင်ႇလႄႈ တေႃႇၼိၼ်းၼွႆႇၸူဝ်း ယူႇပွၵ်ႉၺွင်ႇၽိဝ်သၶၢၼ်း ဝဵင်းတူၼ်ႈတီး ပဵၼ်လုၵ်ႈႁဵၼ်းႁူင်းႁဵၼ်းထမ်ႇမ ဢေးမျႃႉၵရုၼႃႇ တူၼ်ႈတီး။ ပေႃႈမႄႈပဵၼ်ၵူၼ်းႁဵတ်းၵၢၼ်ၵေႃႇသၢင်ႈ ဢမ်ႇၸႂ်ႈၵူၼ်းမၢၵ်ႈမီးလႄႈ မၼ်းၼၢင်းယင်းလႆႈၶၢႆမွၵ်ႇသေ ႁႃလဵင်ႉၸွႆႈၼႃႈႁိူၼ်းမႃး။ ၵူၺ်းၵႃႈ ၼၢင်းဢမ်ႇပၼ်လုတ်ႈႁၢမ်းၵၢၼ်ႁဵၼ်း ၵတ်ႉၶႅၼ်ႇလိၵ်ႈလၢႆး လႆႈႁပ်ႉသူးၵူႈပီ ထိုင်ၸၼ်ႉၵဝ်ႈယၢမ်းလဵဝ်။ တီႈပၢင်ၶေႉၶဵင်ႇ ပိုၼ်ႉႁူႉပၢႆးႁၼ် လွင်ႈပုတ်ႉထသႃႇသၼႃႇၼၼ်ႉ ၼၢင်းဢဝ်ပွင်ႇၵႂၢမ်း ဢၼ်မီးႁူဝ်ၶေႃႈဝႃႈ ၵူၼ်းၼုမ်ႇလႄႈ ပုတ်ႉထထမ်ႇမ ဢၼ်ဝႃႈၼၼ်ႉသေ ၶဝ်ႈၶႄႉ။ ၼၢင်းလၢတ်ႈဝႃႈ တူၼ်ႈမႆႉၼိုင်ႈတူၼ်ႈ ၼင်ႇႁိုဝ်ပေႃးတေမီးႁူမ်ႈၽူၺ်းလမ်းသုင် လူဝ်ႇမီးၸိူဝ်ႉၽၼ်းဢၼ်လီလႄႈ လွင်ႈလုမ်းလႃးပၼ်လီလီ။ ဝၢၼ်ႈမိူင်းၼိုင်ႈမိူင်းၼႆႉၵေႃႈ ၼင်ႇႁိုဝ်ပေႃးတေပဵၼ်ဝၢၼ်ႈမိူင်းလီ သႃႇယႃႇမႂ်ႇသုင်ၼၼ်ႉ လူဝ်ႇမီးၵူၼ်းၼုမ်ႇဢၼ်မိူၼ်ၸိူဝ်ႉၽၼ်းလီငၢမ်း။ ၵူၼ်းၼုမ်ႇဢၼ်ပဵၼ်ၸိူဝ်ႉၽၼ်းဝၢၼ်ႈမိူင်းၼၼ်ႉ ၼင်ႇႁိုဝ်တေပဵၼ်ၸိူဝ်ႉၽၼ်းလီ လူဝ်ႇမီးပိုၼ်ႉထၢၼ် ပုတ်ႉထသႃႇသၼႃႇ ၸိူဝ်းပဵၼ် သီႇလ သမႃႇထိ လႄႈ ပိင်ႇၺႃႇ တြႃးထမ်ႇမ ၼႄပၼ်သဵၼ်ႈတၢင်းလီ တႃႇၵူၼ်းၼုမ်ႇ တေလႆႈယၢင်ႈပႆ။ ၵၢၼ်ၽြႃးတြႃးၼၼ်ႉ ဢမ်ႇၸႂ်ႈဝႃႈ ထဝ်ႈမႃးယဝ်ႉ ၸင်ႇလူဝ်ႇႁဵတ်း၊ တေလႆႈႁဵတ်းၵႂႃႇ ၸဵမ်မိူဝ်ႈယင်းတိုၵ်ႉပဵၼ်လုၵ်ႈဢွၼ်ႇၼႆယဝ်ႉ။ ၼႂ်းပၢင်တွပ်ႇၵႂၢမ်းထၢမ် လွင်ႈပုတ်ႉထသႃႇသၼႃႇ 10 ၸၼ်ႉၼၼ်ႉ ၼၢင်းတွပ်ႇလႆႈၵူႈၸၼ်ႉ ၵူႈၶေႃႈ ထုၵ်ႇမႅၼ်ႈလႄႈ လႆႈႁပ်ႉသူးငိုၼ်း 1000 သႅၼ်။ လိူဝ်သေၼၼ်ႉၵေႃႈ ၸဝ်ႈတႃႇၼ ၽူႈမီးၸႂ်ၸေႇတၼႃႇၶဝ် မွပ်ႈသူးပၼ်တင်းၼမ် ၵႃႈၶၼ်ၶႂ်ႈမီးႁိမ်းမွၵ်ႈ 2000 သႅၼ်ပၢႆလႄႈ ပဵၼ်လုၵ်ႈယိင်းလီ ဢဝ်ပေႃႈမႄႈပူၼ်ႉလွတ်ႈတၢင်းတုၵ်ႉၶတူၵ်းၽၢၼ်ယူႇယဝ်ႉ ဝႃႈၼႆၶႃႈဢေႃႈ။ ပေႃးဝႃႈထူပ်းၺႃးၵူၼ်းၵတ်ႉၶႅၼ်ႇတႄႉတႄႉ ပေႃးၼႆၸိုင် ဢမ်ႇဝႃႈဢႃႇယုတေလဵၵ်ႉလိူဝ်သေႁဝ်း ဢမ်ႇၼၼ် ဢႃႇယုၶဝ်ယႂ်ႇလိူဝ်သေႁဝ်းၵေႃႈယဝ်ႉ ႁဝ်းၶႃႈထုၵ်ႇလီမေႃယုၵ်ႉယွင်ႈလႄႈ မေႃႁူမ်ၸူမ်းၶႃႈၼေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။